သဵင်တႅမ်ႇၶေႃႈပဵၼ် သရႃႇဢူဝ်ႈ ၶႃႈၼေႃႈ။ ၶေႃႈဢူဝ်ႈငေႃႈၶူင်ႈ၊ ၶေႃႈဢူဝ်ႈငေႃႈၶူင်ႈ မႆႉထူဝ်ႈၶူင်ႉ၊ ၶေႃႈဢူဝ်ႈငေႃႈၶူင်ႈ မႆႉတရီႈၶူင်၊ ၶူင်ႈ ၶူင်ႉ ၶူင်။ ၶျေႃႈဢူဝ်ႈငေႃႈၶျူင်ႈ၊ ၶျေႃႈဢူဝ်ႈငေႃႈၶျူင်ႈ မႆႉထူဝ်ႈၶျူင်ႉ၊ ၶျေႃႈဢူဝ်ႈငေႃႈၶျူင်ႈ မႆႉတရီႈၶျူင်၊ ၶျူင်ႈ ၶျူင်ႉ ၶျူင်။ ထေႃႈဢူဝ်ႈငေႃႈထူင်ႈ၊ ထေႃႈဢူဝ်ႈငေႃႈထူင်ႈ မႆႉထူဝ်ႈထူင်ႉ၊ ထေႃႈဢူဝ်ႈငေႃႈထူင်ႈ မႆႉတရီႈထူင်၊ ထူင်ႈ ထူင်ႉ ထူင်။ ၼေႃႈဢူဝ်ႈငေႃႈၼူင်ႈ၊ ၼေႃႈဢူဝ်ႈငေႃႈၼူင်ႈ မႆႉထူဝ်ႈၼူင်ႉ၊ ၼေႃႈဢူဝ်ႈငေႃႈၼူင်ႈ မႆႉတရီႈၼူင်၊ ၼူင်ႈ ၼူင်ႉ ၼူင်။ မေႃႈဢူဝ်ႈငေႃႈမူင်ႈ၊ မေႃႈဢူဝ်ႈငေႃႈမူင်ႈ မႆႉထူဝ်ႈမူင်ႉ၊ မေႃႈဢူဝ်ႈငေႃႈမူင်ႈ မႆႉတရီႈမူင်၊ မူင်ႈ မူင်ႉ မူင်။ ရေႃႈဢူဝ်ႈငေႃႈရူင်ႈ၊ ရေႃႈဢူဝ်ႈငေႃႈရူင်ႈ မႆႉထူဝ်ႈရူင်ႉ၊ ရေႃႈဢူဝ်ႈငေႃႈရူင်ႈ မႆႉတရီႈရူင်၊ ရူင်ႈ ရူင်ႉ ရူင်ႈ ၼႆၶႃႈၼေႃႈ။ ၼႆႉပဵၼ် သရႃႇဢူဝ်ႈ ၶႃႈၼေႃႈ။ ၵမ်းၼႆႉ မႃးတူၺ်းၵၼ် ၽိုင်ႈလူမၼ်းၶႃႈၼေႃႈ။ ဢူဝ်ႇၶေႇ ၵၢၼ်ၽိုၵ်းလူမၼ်းၼႆႉ မၼ်းတေပဵၼ်တင်းသရႃႇဢူဝ်ႈ လႄႈတင်းသရႃႇဢူဝ်ႈ ၼႆၶႃႈၼေႃႈ။ ႁဝ်းမႃးလူတူၺ်းသရႃႇဢူဝ်ႈတင်းၶႃႈၼေႃႈ။ ပေႃးပဵၼ်သရႃႇဢူဝ်ႈၼႆႉ သင်ဝႃႈမီးတူဝ်ၽႅတ်ႈတၢင်းလင်မၼ်းမႃး ပေႃးၼႆၸိုင် သရႃႇဢူဝ်ႈၼႆႉ တေႁၢႆၵႂႃႇၶႃႈၼေႃႈ။ တေႁၼ်တူဝ် ၽယၼ်ႇၶျၼမၼ်းလႄႈ ယဝ်ႉၵေႃႈ တင်းတူဝ်ၽႅတ်ႈမၼ်းၵူၺ်းၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၶႃႈၼေႃႈ။ လူၺ်ႈၶဝ်တေႃႇဝႆႉၶႃႈၼေႃႈ။ ထေႃႈဢူဝ်ႈငေႃႈထူင်ႈ၊ ငေႃႈဢူဝ်ႈ၊ ဝေႃႈဢူဝ်ႈငေႃႈဝူင်ႈ၊ ဝေႃႈဢူဝ်ႈငေႃႈဝူင်ႈ၊ ၽေႃႈဢူဝ်ႈငေႃႈၽူင်၊ တေႃႈဢူဝ်ႈငေႃႈတူင်ႈ၊ ငေႃႈဢူဝ်ႈငေႃႈငူင်ႈ၊ ၽေႃႈဢူဝ်ႈငေႃႈၽူင်ႈ၊ ၼႆႉပဵၼ်ၽေႃႈၶႃႈၼေႃႈ။ ၽေႃႈဢူဝ်ႈငေႃႈၽူင်ႈ၊ ပေႃႈဢူဝ်ႈငေႃႈပူင်ႈ၊ ပေႃႈဢူဝ်ႈငေႃႈပူင်ႈ၊ ၼႆႉသဵင်ၼၵ်း ၼႆႉသဵင်ဝဝ်ၶႃႈၼေႃႈ။ ယေႃႈဢူဝ်ႈငေႃႈယူင်ႈ၊ ၶျေႃႈဢူဝ်ႈငေႃႈၶျူင်ႈ၊ ၵေႃႈဢူဝ်ႈငေႃႈၵူင်ႈ၊ လေႃႈဢူဝ်ႈငေႃႈလူင်ႈ၊ ၸေႃႈဢူဝ်ႈငေႃႈၸူင်ႈ၊ ၶေႃႈဢူဝ်ႈငေႃႈၶူင်ႈ၊ တေႃႈဢူဝ်ႈငေႃႈတူင်ႈ ၼႆၶႃႈၼေႃႈ။ ပဵၼ်သရႃႇဢူဝ်ႈ ၵမ်းၼႆႉ ႁဝ်းမႃးလူၵၼ် ၽိုၵ်းလူသရႃႇဢူဝ်ႈၶႃႈၼေႃႈ။ ပေႃးပဵၼ်သရႃႇဢူဝ်ႈတႄႉၼႆ မၼ်းၵေႃႈတေပဵၼ်ၸိူင်ႉၼႆၶိုၼ်းၵူၺ်းၶႃႈၼေႃႈ။ မၼ်းၸႂ်ႈဝႃႈ တူဝ်သရႃႇမၼ်းတေႁၢႆမိူၼ်ၸိူင်ႉၼင်ႇ တင်းသရႃႇဢူဝ်ႈတၢင်းၼိူဝ်ၼႆႉၶႃႈၼေႃႈ။ ၵေႃႈဢူဝ်ႈငေႃႈၵူင်ႈ၊ ၶေႃဢူဝ်ႈငေႃႈၶူင်၊ ထေႃႈဢူဝ်ႈငေႃႈထူင်ႈ၊ ယေႃႈဢူဝ်ႈငေႃႈယူင်ႈ၊ ရေႃႈဢူဝ်ႈငေႃႈရူင်ႈ၊ လေႃႈဢူဝ်ႈငေႃႈလူင်ႈ၊ ဢေႃဢူဝ်ႈငေႃႈဢူင်ႈ မႆႉဢဵၵ်ႇဢူင်ႇ၊ ပေႃႈဢူဝ်ႈငေႃႈပူင်ႈ မႆႉဢဵၵ်ႇပူင်ႇ၊ တေႃႈဢူဝ်ႈငေႃႈတူင်ႈ မႆႉဢဵၵ်ႇတူင်ႇ၊ တေႃႈဢူဝ်ႈငေႃႈတူင်ႈ မႆႉဢဵၵ်ႇတူင်ႇ။ ဢေႃႈ မၼ်းတေပဵၼ်ၼႆၼႆၶႃႈၼေႃႈ။ ၽေႃႈဢူဝ်ႈငေႃႈၽူင်ႈ၊ မေႃႈဢူဝ်ႈငေႃႈမူင်ႈ၊ ယေႃႈဢူဝ်ႈငေႃႈယူင်ႈ မႆႉဢဵၵ်ႇယူင်ႇ၊ လေႃႈဢူဝ်ႈငေႃႈလူင်ႈ မႆႉဢဵၵ်ႇလူင်ႇ၊ ၶေႃႈဢူဝ်ႈငေႃႈၶူင်ႈ မႆႉထူဝ်ႈၶူင်ႉ ၼႆၶႃႈၼေႃႈ။ လုၵ်ႈႁဵၼ်းၶဝ်ၵေႃႈ ၽိုၵ်းဢၢၼ်ႇၸိူင်ႉၼႆၶႃႈၼေႃႈ။ ၵၢၼ်တီႈႁဝ်းၽိုၵ်းဢၢၼ်ႇၸိူင်ႉၼႆၼႆႉၼႆႉ သင်ဝႃႈႁဝ်းၵႂႃႇႁၼ်ၼႂ်းတူၼ်ႈထႅဝ်မၼ်းမႃးၼႆၵေႃႈ ပေႃးဝႃႈႁဝ်းၽိုၵ်းဢၢၼ်ႇဝႆႉၼႆ ႁဝ်းတေႁူႉၵမ်းလဵဝ်ၶႃႈၼေႃႈ။ ႁဝ်းတေလွတ်ႈဢၢၼ်ႇတူဝ်မၼ်းၸိူင်ႉၼႆၶႃႈၼေႃႈ။ ႁဝ်းတေႁူႉဢေႃႇတူဝ်ႇမႅတ်ႉတိၵ်ႉၵႂႃႇၸိူင်ႉၼၼ်ၵမ်းလဵဝ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ မၼ်းမီးဢၵျူဝ်းၸိူင်ႉၼင်ႇၼႆၶႃႈၼေႃႈ။ သင်ဝႃႈႁဝ်းၵႂႃႇႁၼ်ၼႆၵေႃႈ ႁဝ်းတေမေႃလူမေႃဢၢၼ်ႇလႆႈၵမ်းလဵဝ်ၶႃႈၼေႃႈ။ ဢေႃႈၶႃႈ သိုဝ်ႈတီႈဝႃႈ တူဝ်ယၢင်ႇၵၢၼ်ၽိုၵ်းလူၼၼ်ႉၶႃႈၼေႃႈ။ ၸင်ႇဝႃႈႁႂ်ႈလုၵ်ႈႁဵၼ်းၶဝ်ၽိုၵ်းလူၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၵၢၼ်သွၼ်မၼ်းၶႃႈၼေႃႈ။ ၼႆႉသမ်ႉပဵၼ်ၵၢၼ်လူမၼ်းၼႆၶႃႈၼေႃႈ။ ဢေႃႈၶႃႈ ၵျၢၵ်ႈၵၢၼ်ဢၢၼ်ႇၵၢၼ်သွၼ်မၼ်းယဝ်ႉ ဢွၼ်တၢင်း ၸင်ႇလႆႈမႃးဢၢၼ်ႇတူၺ်းၵၢၼ်လူမၼ်း ၸိူင်ႉၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈႁဝ်း ၸဵဝ်းၶႅၼ်ႇ ၸဵဝ်းၶႅၼ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ထတ်းၸႂ်ၵႂႃႇၸွမ်းၵၼ်ၼႆလႄႈၶႃႈ။ မႂ်ႇသုင်ၶႃႈ။